မႃးထႅင်ႈၶႃႈ မႃးပႅင်ႇပၼ် ၵႂၢမ်းႁေႃးပၼ်လုၵ်ႈလၢၼ် မိူဝ်ႈဢွၵ်ႇဝႃႇၶႃႈ။ ႁူဝ်ၼႆႉၶႃႈၼေႃႈ ယၢဝ်းဢိတ်းၶႃႈ ဝီႇတီႇဢူဝ်ႇႁူဝ်ၼႆႉယၢဝ်း ၵဵပ်းၵႂႃႇပဵၼ်ၽွၼ်းလီလႆႈၶႃႈ ၵဵပ်းၵႂႃႇပိုၼ်ၽႄႈပၼ်ၵၼ်လႆႈၶႃႈ။ ၶႃႈတေႁေႃးပၼ်လွႆးလွႆးၶႃႈၼေႃႈ မၼ်းတေယၢဝ်းဢႃႈ ပေႃးႁေႃးလွႆးလွႆးၵေႃႈယၢဝ်းၶႃႈယဝ်ႉ။ လီယဝ်ႉ မိူဝ်ႈတၼ်း ဝၼ်းမိူဝ်ႈၼႆႉ ၶဝ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းမီးမင်ႇၵလႃႇ ထိုင်မႃးၶၢဝ်းဢွၵ်ႇဝႃႇ ဢွၵ်ႇၵၢမ်ႇလႄႈ ၸင်ႇတၵ်း မီးတင်းသူၵေႃႉပဵၼ်လုၵ်ႈပဵၼ်လၢၼ် ၸင်ႇၶုၵ်းၸႂ်လႆႈၶႆႈၸႂ် ထိုင်ႁဝ်းၵေႃႉပဵၼ်ပူႇပဵၼ်လုင်း ပဵၼ်ၼႃႉပဵၼ်ဢႃ ပဵၼ်ပီႈ ပဵၼ်ပီႈဢၢႆႈပီႈၼၢင်းၼႆၵေႃႈ ဝႃႈၵႂႃႇၼၼ်ႉၶႃႈၼႃႇ။ ဢၼ်ၼႆႉပိူၼ်ႈတႅမ်ႈဝႆႉဝႃႈ ၼႂ်းၼႆႉပိူၼ်ႈဝဵၼ်ႉသူင်ႇဝႆႉၶႃႈၼေႃႈ။ ဢေႃႈ ပဵၼ်ပေႃႈပဵၼ်မႄႈၼႆၵေႃႈ ဝႃႈၵႂႃႇၼၼ်ႉၶႃႈၼေႃႈ။ ပေႃးဝႃႈလုၵ်ႈလၢင်းႁဝ်းမႃးၵေႃႈ သေယဝ်ႉလႄႈ ဢွၼ်ၵၼ်မႃးပူႇၸေႃႇၵၼ်ႇတေႃး ယွၼ်းပူတ်းယွၼ်းၶႂၢင်း တၢင်းၽိတ်း ဢပျၢတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵႃႈပဵၼ်တူဝ်ႁဵတ်း သူပ်းဝႃႈ ၸႂ်ၵျၢမ်ႇ ၵျၢမ်ႇတူႉၸရိူၵ်ႈ 10 ပႃး ၵူဝ်လႆႈတိူဝ်ႉၺႃးၽိတ်းမႅၼ်ႈသေ သမ်ႉသေပိူင်ၼႆလႄႈ ၸင်ႇလႆႈမီးသေတႃႇၼႃႉ တၢင်းလူႇႁူဝ် ၸေႇတၼႃႇ သတ်ႉထႃႇ တြႃး မီးမႃးၼႂ်းဢူၵ်းၼႂ်းၸႂ် သႂ်လီတဵမ်ထူၼ်ႈသေယဝ်ႉ ဢွၼ်ၵၼ်မႃးပူႇၸေႃႇၵၼ်ႇတေႃး ၼႆၸိုင် ၵုသူဝ်ႇၽွၼ်းလီမၼ်း ႁဝ်းၵေႃႉပဵၼ်ပူႇပဵၼ်လုင်း ပဵၼ်ၼႃႉပဵၼ်ဢႃ ပဵၼ်ပီႈဢၢႆႈပီႈၼၢင်း ပဵၼ်ပေႃႈပဵၼ်မႄႈၼႆၵေႃႈ ဝႃႈၵႂႃႇၼၼ်ႉၶႃႈၼေႃႈ။ တေႁေႃးပၼ်ၽွၼ်းလီမင်ႇၵလႃႇ တင်ႈတႄႇဢဝ် ၶၢဝ်းယၢမ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၸူဝ်ႈၵႃႈပႆႇလႆႈႁွတ်ႈထိုင် မိူင်းၶမ်းမႁႃႇၼိပ်ႉပၢၼ်ႇၼႆႉ ႁႂ်ႈလႆႈလွတ်ႈသေ ၽေးၶဵၼ်ဢၼ်ႇတရေႇ ဢပျေႇသီႇပိူင် ၵၢပ်ႈသၢမ်ပိူင် ႁႅင်းၵၢပ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတိတြႃးသီႇပိူင် ပျႃႉသၼႃႇတြႃး